မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်း ပၢင်တိုၵ်းလုမ်ႈၾႃႉ ထႅင်ႈဢိတ်းၼိုင်ႈ။ ပၢင်တိုၵ်းဢၼ်ၼၼ်ႉတႄႉၵေႃႈ ပဵၼ်ပၢင်တိုၵ်း ဢမေႇရိၵၢၼ်ႇ လႄႈတင်း ဢိတ်ႇသရေး ႁူမ်ႈမိုဝ်းၵၼ်သေလႄႈ တိုၵ်းတေႃႇဢီႇရၢၼ်ႇ ဢၼ်ပဵၼ်ၽူႈပၼ်ႁႅင်း ၽၢႆႇၽူႈၵေႃႇၵၢၼ်ႁၢႆႉ ၼႂ်းလုမ်ႈၾႃႉၵေႃႈ ဝႃႈလႆႈၶႃႈၼေႃႈ။ ဢီႇရၢၼ်ႇၼႆႉ ဢမ်ႇဝႃႈတေပၼ်ႁႅင်း IS ၼႆႉ ဢမ်ႇဝႃႈတေပၼ်ႁႅင်း ႁႃးမၢတ်ႉၶဝ်ၼႆႉ ဢမ်ႇဝႃႈတေပၼ်ႁႅင်း ႁိတ်ႉပူႇလႃႉၼႆႉ လိူဝ်ၼၼ်ႉၵေႃႈ ပၼ်ႁႅင်းပႃး သိုၵ်းမၢၼ်ႈ မိၼ်းဢွင်ႇလႅင်ႇၶဝ် ၸိူဝ်းၼႆႉၼႆႉ ဢီႇရၢၼ်ႇ ယူႇပိူင်လင်မၼ်းသေလႄႈ ၶၢႆပၼ်တရူၼ်း ၶၢႆပၼ်ၼမ်ႉမၼ်းၶိူင်ႈမိၼ် လၢႆၸိူဝ်ႉလၢႆလွင်ႈ ပဵၼ်လွင်ႈၵမ်ႉထႅမ်တေႃႇ ၽူႈမိူၵ်ႈမႆႈတင်းလၢႆ။ ဝၼ်းမိူဝ်ႈၼႆႉ လွင်ႈတၢင်းတီႈဢၼ် ဢိတ်ႇသရေး လႄႈတင်း ဢမေႇရိၵၢၼ်ႇ ၶဝ်ႈတိုၵ်းယိုဝ်းဢီႇရၢၼ်ႇၼၼ်ႉၵေႃႈ ပဵၼ်လွင်ႈတၢင်းတီႈဝႃႈ ဢီႇရၢၼ်ႇၼႆႉ ပဵၼ်ၽူႈဢၼ်ပၼ်ႁႅင်း ၽူႈၵေႃႇၵၢၼ်ႁၢႆႉ ၼႂ်းလုမ်ႈၾႃႉၼႆႉ။ လိူဝ်ၼၼ်ႉၵေႃႈ ဢီႇရၢၼ်ႇၼႆႉ တိုၵ်ႉၶတ်းၸႂ်ႁဵတ်းသၢင်ႈ ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃး သင်ၸိူဝ်ႉဝႃႈ ဝၼ်းၼိုင်ႈ ၼိဝ်းၶလီးယႃးၶွင်ဢီႇရၢၼ်ႇ ယဝ်ႉၵႂႃႇ ၸင်ႇဢဝ်ၵႂႃႇဢၢပ်ႈပၼ် ၼႂ်းမိုဝ်းၽူႈၵေႃႇၵၢၼ်ႁၢႆႉတင်းလၢႆသေလႄႈ ၸင်ႇပဵၼ်ၽေးတေႃႇလုမ်ႈၾႃႉဢိူဝ်ႈၼႆ။ ဢၼ်ၼၼ်ႉပဵၼ် တူဝ်ႇၼႄႇထရမ်ႉ လႄႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေး လႄႈတင်း ၽူႈၼမ်းဢမေႇရိၵၢၼ်ႇ ဢဝ်လွင်ႈတၢင်း ၼိဝ်းၶလီးယႃးၼႆႉသေလႄႈ ပိုတ်ႇပၢင်တိုၵ်းတေႃႇဢီႇရၢၼ်ႇမႃး တင်ႈတႄႇဝၼ်းထီႉ 28 လိူၼ်ထူၼ်ႈ 2 ၶႃႈၼေႃႈ။ ထိုင်မႃးဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 23 ၼႂ်းပၢင်တိုၵ်း ဢီႇရၢၼ်ႇ လႄႈတင်း ဢမေႇရိၵၢၼ်ႇၵေႃႈ ၶွပ်ႈတဵမ်မႃး 24 ဝၼ်း ဝၼ်းမိူဝ်ႈၼႆႉၶႃႈၼေႃႈ။ ပၢင်တိုၵ်း 24 ဝၼ်းၼႆႉ ပႆႇႁၼ်ဝႃႈ တေယဝ်ႉလူင်းလႆႈၼေႃႈ။ ပေႃးႁဝ်းမႃးတူၺ်း ၽၢႆႇတၢင်းတပ်ႉသိုၵ်းဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶဝ်တႄႉၵေႃႈ လၢတ်ႈဝႃႈ တေပၼ်ၶၢဝ်းယၢမ်းဢီႇရၢၼ်ႇ တႃႇ 4 ဢႃးတိတ်ႉၼႆႉ မိူဝ်ႈလဵဝ်ၼႆႉၵေႃႈ ယဵပ်ႇယၢင်ႈၶဝ်ႈမႃး ဢႃးတိတ်ႉထီႉ 4 ယဝ်ႉၶႃႈၼေႃႈ။ ၵူၺ်းၵႃႈ ပၢင်တိုၵ်းၼၼ်ႉတႄႉ ဢမေႇရိၵၢၼ်ႇၵေႃႈ ပႆႇသိမ်းလႆႈဢီႇရၢၼ်ႇ။ ၵမ်းၼႆႉ ဢီႇရၢၼ်ႇၵေႃႈ တိုၵ်းယိုဝ်းသႂ်ႇ တၢင်းတႃဝၼ်းဢွၵ်ႇၵၢင် လႄႈတင်း ဢိတ်ႇသရေးၶႃႈၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉတႄႉၵေႃႈ မၢင်ပိုၼ်ႉတီႈၵေႃႈ တေပဵၼ်ပိုၼ်ႉတီႈ ဢၼ်တင်ႈတပ်ႉသိုၵ်းၶွင်ဢမေႇရိၵၢၼ်ႇ ဢမ်ႇဝႃႈတေပဵၼ် ၵႃႇတႃႇၼႆႉ ၶူႇဝဵတ်ႉၼႆႉ ၵျေႃႇတႅၼ်ႇၼႆႉ ၼႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေပဵၼ်တၢင်း သႃႇဢူႇၼႆႉ UAE ၶဝ် ဢီႇရၢၵ်ႈၶဝ် ၸိူဝ်းၼႆႉ တီႈၼႆႈၼႆႉ လႆႈဝႃႈ ပဵၼ်ပိုၼ်ႉတီႈတင်ႈတပ်ႉသိုၵ်းၶွင်ဢမေႇရိၵၢၼ်ႇ ယဝ်ႉၵေႃႈ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ တႃႇတေၶိုၼ်းတွပ်ႇၶိုၼ်းဢမေႇရိၵၢၼ်ႇၼၼ်ႉ တႃႇတေယိုဝ်းသႂ်ႇမိူင်းဢမေႇရိၵၢၼ်ႇၼၼ်ႉ မၼ်းပႆႇထိုင်လႆႈ ၵေႃႈလႆႈယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင် လိူဝ်ၼၼ်ႉၵေႃႈ ပႆယိုဝ်းသႂ်ႇပႃးၼႂ်းယူးရူပ်ႉၶႃႈၼေႃႈ။ ယုၵ်ႉတူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈ ၺႃးၵိၼ်ၵႂႃႇ ယဝ်ႉၵေႃႈ မိူင်းဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ တူႇရၵီႇၼေႃႈ။ တူႇရၵီႇၼႆႉၵေႃႈ တေပဵၼ်လုၵ်ႈၸုမ်းၼႃႇတူဝ်ႇၼင်ႇၵဝ်ႇ။ တႄႉတႄႉမၼ်းၼႆႉ တူႇရၵီႇၼႆႉ ပဵၼ်မိူင်းမုသလိမ်ႇမိူင်းၼိုင်ႈ ၵူၺ်းၵႃႈသမ်ႉ ၶဝ်ႈယူႇၼႂ်းလုၵ်ႈၸုမ်းၼႃႇတူဝ်ႇ ယဝ်ႉၵေႃႈ ပဵၼ်ၼႂ်းယူးရူပ်ႉ။ တူႇရၵီႇၼႆႉၵေႃႈ မိူဝ်ႈတၢင်းပူၼ်ႉမႃးၵေႃႈ ပဵၼ်မိူင်းဢၼ်ယူႇၵိုင်ႇၵၢင်ဝႆႉ ဢမ်ႇပၼ်ႁႅင်းၽၢႆႇလႂ်ၽၢႆႇၼိုင်ႈ။ ပဵၵ်ႉသမ်ႉဝႃႈ ပဵၼ်လုၵ်ႈၸုမ်းၼႃႇတူဝ်ႇၼႆသေတႃႉၵေႃႈ ယွၼ်ႉဢမေႇရိၵၢၼ်ႇၼၼ်ႉ ၵႂႃႇတိုၵ်းသႂ်ႇဢီႇရၢၼ်ႇ ဢွၼ်တၢင်းလႄႈ တူႇရၵီႇ ဢမ်ႇၸၢင်ႈပၼ်ႁႅင်းဢမေႇရိၵၢၼ်ႇတႄႉတႄႉၶႃႈၼေႃႈ။ ၼႂ်းၶေႃႈတူၵ်းလူင်း ၶေႃႈထီႉ 5 ၶွင်ၼႃႇတူဝ်ႇၶဝ်ၼၼ်ႉ မီးဝႆႉဝႃႈ သင်ၸိူဝ်ႉဝႃႈ မီးမိူင်းလႂ်မိူင်းၼိုင်ႈ မႃးယိုဝ်းသႂ်ႇလုၵ်ႈၸုမ်းၼႃႇတူဝ်ႇ ဢွၼ်တၢင်းၼၼ်ႉ ၼႃႇတူဝ်ႇ ၵူႈမိူင်းမိူင်း 33 မိူင်းၼၼ်ႉ တေလႆႈၸွႆႈၵၼ်သေလႄႈ တိုၵ်းတေႃးတေႃႇသူႈၼႆ။ ၵူၺ်းၵႃႈ ပွၵ်ႈၵမ်းၼႆႉသမ်ႉ မၼ်းပဵၼ်ဢမေႇရိၵၢၼ်ႇၵေႃႉ ၵႂႃႇယိုဝ်းသႂ်ႇဢွၼ်တၢင်းလႄႈ ၼႃႇတူဝ်ႇၶဝ် ယူးရူပ်ႉၶဝ်ၵေႃႈ မီးၶေႃႈဢၢင်ႈဝႃႈ ဢၼ်ၼႆႉ မၼ်းဢမ်ႇၸႂ်ႈ ပိူၼ်ႈမႃးႁဵတ်းၼႃႇတူဝ်ႇ ၵူၺ်းၵႃႈ ဢၼ်ပဵၼ်ဢမေႇရိၵၢၼ်ႇၼႆႉ ၵႂႃႇယိုဝ်းဢွၼ်တၢင်းလႄႈ ဢမ်ႇၸၢင်ႈၸွႆႈ ဢမ်ႇၸၢင်ႈၸႂ်ႉ ၶေႃႈထီႉ 5 ၼႂ်းၶေႃႈတူၵ်းလူင်း ၼႃႇတူဝ်ႇၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ပဵၵ်ႉသမ်ႉဝႃႈ ဢီႇရၢၼ်ႇၼႆႉ ၵႂႃႇယိုဝ်းသႂ်ႇတီႈၼႂ်းမိူင်းဢင်းၵိတ်ႉ ယွၼ်ႉပိူဝ်ႈဢင်းၵိတ်ႉၼၼ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ႁႂ်ႈဢမေႇရိၵၢၼ်ႇ ၸႂ်ႉတပ်ႉၵၢင်ႁၢဝ်ၼႂ်းမိူင်းဢင်းၵိတ်ႉလႆႈ။ ၵမ်းၼႆႉ ဢီႇရၢၼ်ႇၵေႃႈလၢတ်ႈဝႃႈ ပေႃးဝႃႈဢင်းၵိတ်ႉ ပၼ်ဢမေႇရိၵၢၼ်ႇ ၸႂ်ႉပိုၼ်ႉတီႈ တၢင်းၵၢင်ႁၢဝ် တီႈၼႂ်းမိူင်းဢင်းၵိတ်ႉၵေႃႈ ပွင်ႇဝႃႈ ဢင်းၵိတ်ႉၼႆႉ မီးသုၼ်ႇႁူမ်ႈဢိူဝ်ႈၼႆ ဢီႇရၢၼ်ႇၵေႃႈ ၸႂ်ႉၶီႇပၼႃးဝုတ်ႉၼႆႉ ယိုဝ်းသႂ်ႇ မိူင်းဢင်းၵိတ်ႉၶႃႈၼေႃႈ။ တႄႉတႄႉမၼ်းၼႆႉ ယိုဝ်းၵႂႃႇၼႆႉ ၵႆမိူၼ်ၵၼ်ၶႃႈၼႃႇ။ တၢင်းၵႆမၼ်းၼႆႉ တေမီးယူႇမွၵ်ႈ 4,000 လၵ်းၶႃႈၼေႃႈ။ လၵ်းပွင်းမၼ်း 4,000 လၵ်းၵမ်းလဵဝ်ၶႃႈ။ ၵူၺ်းၵႃႈ ဢီႇရၢၼ်းယိုဝ်းသႂ်ႇထိုင်လႆႈၶႃႈၼေႃႈ။ ၼႆႉၵေႃႈ ႁဵတ်းႁႂ်ႈဢင်းၵိတ်ႉၼႆႉၵေႃႈ ဢမ်ႇပေႃးၸႂ်ၶႃႈၼေႃႈ။ မိူဝ်ႈတၢင်းၼႆႉ ဢင်းၵိတ်ႉလၢတ်ႈဝႃႈ တေဢမ်ႇပႆႇၶဝ်ႈပႃးၼႂ်းပၢင်တိုၵ်းပွၵ်ႈၵမ်းၼႆႉ။ ၵူၺ်းၵႃႈ တေပၼ်ဢမေႇရိၵၢၼ်ႇ တီႈပဵၼ်ဢူၺ်းလီၵၼ်ၼၼ်ႉ ၸႂ်ႉၼႃႈၾႃႉ ၸႂ်ႉပိုၼ်ႉတီႈတၢင်းၵၢင်ႁၢဝ်သေလႄႈ ၸႂ်ႉၶိူင်ႈမိၼ်တိုၵ်းတေႃးတေႃႇဢီႇရၢၼ်းၼႃႇ။ မိူဝ်ႈတၢင်းၼႆႉ ဢင်းၵိတ်ႉၶဝ်တေပၼ်ဝႆႉပိုၼ်ႉတီႈ တႃႇတေၸႂ်ႉၶိူင်ႈမိၼ်ၼႆႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢီႇရၢၼ်းယိုဝ်းသႂ်ႇဢင်းၵိတ်ႉၼႃႇ။ ၵူၺ်းၵႃႈ ဢင်းၵိတ်ႉၵေႃႈ ပႆႇၸၢင်ႈသူင်ႇႁႅင်းသိုၵ်းမႃးၼင်ႇၵဝ်ႇ လၢတ်ႈ တိုၵ်ႉပဵၼ်ၶေႃႈၵႂၢမ်းဢၼ်ၽၢင်ႉပၼ်ဢီႇရၢၼ်းဝႃႈ သင်ဝႃႈယိုဝ်းမႃးထႅင်ႈ ဢင်းၵိတ်ႉတေၸႂ်ႉႁႅင်းသိုၵ်းသေလႄႈ ၶဝ်ႈၸိမ်ၼႂ်းပၢင်တိုၵ်းပွၵ်ႈၵမ်းၼႆႉၼႃႇ။ ပေႃးၸိူင်ႉၼၼ် ပွင်ႇဝႃႈ ဢင်းၵိတ်ႉႁဝ်းတေလႆႈၸၼ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ တေၸၼ်ဢင်းၵိတ်ႉၶဝ်ႈပၢင်တိုၵ်းမႃးၸွမ်းမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဢၼ်ၶဵင်ႇၶႅင်ၵၼ်ဝႆႉၼေႃႈ တင်းဢင်းၵိတ်ႉလႄႈတင်းဢီႇရၢၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၸိူဝ်းၼႆႉၵေႃႈ ပိုၼ်ၽၢဝ်ႇဝႆႉ ႁင်းၽႂ်ႁင်းမၼ်းယဝ်ႉဝႃႈ ပေႃးဝႃႈဢီႇရၢၼ်းၼႆႉ ဢမ်ႇၵိုတ်းလိုဝ်ႈ မိူၼ်ၸိူင်ႉၼင်ႇ ၵႃႇတႃႇၵေႃႈ တႃႇတေၸႂ်ႉၵၢၼ်သိုၵ်းသေ ၶိုၼ်းတွပ်ႇတႅၼ်းၼၼ်ႉ ႁဝ်းၵေႃႈ မီးတိုဝ်ႉတၢင်း တႃႇတေႁဵတ်းလႆႈၼႆၶႃႈၼေႃႈ။ ၶဝ်ၵေႃႈ ပႆႇလၢတ်ႈဝႃႈ တေၸႂ်ႉႁႅင်းသိုၵ်းသေ ၶဝ်ႈတိုၵ်းၵမ်းသိုင်ႈၵေႃႈ မၼ်းပဵၼ်ၶေႃႈၵႂၢမ်းမၼ်းဝႃႈ ႁဝ်းဢမ်ႇပိၵ်ႉသဵၼ်ႈတၢင်း တႃႇတေၸႂ်ႉၵၢၼ်သိုၵ်းသေ ၶိုၼ်းတွပ်ႇတႅၼ်းၼႆ ၶဝ်ၵေႃႈဝႃႈဝႆႉၸိူင်ႉၼၼ်။ ဝႃႈတေပဵၼ်သႃႇဢူႇၼႆ ဝႃႈတေပဵၼ် UAE ၼႆ ယဝ်ႉၵေႃႈ ၵႃႇတႃႇၼေႃႈ ၼၼ်ႉၵေႃႈ လႆႈဝႃႈဢွၵ်ႇမႃးပိုၼ်ၽၢဝ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ UAE ၼႆႉ UAE ၼႆႉ လိုပ်ႈပႅတ်ႈ ဢၼ်ပဵၼ် ၼၵ်ႉသိုၵ်ႉသႃႇႁဝ်းၼေႃႈ မိူၼ်ၸိူင်ႉဝႃႈ ၽူႈၵႂႃႇလဵပ်ႈႁဵၼ်း ဢၼ်ၵႂႃႇၶိုၼ်ႈႁဵၼ်းၼႂ်းမိူင်း UAE ၼၼ်ႉ UAE ၶဝ်လိုပ်ႈပႅတ်ႈၼေႃႈ 2,500 ၵေႃႉ ဢၼ်ပဵၼ်ၵူၼ်းဢီႇရၢၼ်းၶႃႈၼေႃႈ။ လိုပ်ႈပႅတ်ႈ ၵူၼ်းသႅၼ်းႁုၼ်ႈမႂ်ႇၶဝ် တီႈၵႂႃႇႁဵၼ်းလီႁဵၼ်းလၢႆး ႁဵၼ်းႁႃပိင်ႇၺႃႇတၢင်းႁူႉ ၼႂ်းမိူင်း UAE ၼၼ်ႉၼႃႇ UAE ၵေႃႈလိုပ်ႈဢွၵ်ႇပႅတ်ႈ 2,500 ၵေႃႉ။ ဢၼ်ၼႆႉၵေႃႈ ဢီႇရၢၼ်းၵေႃႈဢမ်ႇပေႃးၸႂ်။ ယွၼ်ႉပိူဝ်ႈသင်လႄႈ UAE ၶဝ်လိုပ်ႈပႅတ်ႈလႃႇၼႆ ယွၼ်ႉပိူဝ်ႈ ဢီႇရၢၼ်းၼႆႉ ၵႂႃႇယိုဝ်းသႂ်ႇပိုၼ်ႉတီႈႁဵတ်းၼမ်ႉၵိၼ်ၼေႃႈ ႁွင်ႉဝႃႈ ႁူင်းၵၼ်ႇၼမ်ႉၼႃႇၼေႃႈ ႁူင်းၸႅတ်ႈထွင်ၼမ်ႉ။ ယွၼ်ႉပိူဝ်ႈတႃဝၼ်းဢွၵ်ႇၵၢင်ၼႆႉ ၶဝ်တေဢမ်ႇမီးၼမ်ႉႁူၺ်ႈၼမ်ႉႁွင်ႈၼမ်ႉႁူး မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈၼေႃႈ ၶဝ်တေမီးၼမ်ႉပၢင်ႇလၢႆႇ။ ပေႃးဝႃႈၶုတ်းလူင်းဢဝ်တႂ်ႈလိၼ်ၵေႃႈ ၼမ်ႉပၢင်ႇလၢႆႇၼႆႉ တေၸိုမ်းၶဝ်ႈမႃးၵေႃႈ မၼ်းပဵၼ်ၼမ်ႉၸဵမ်း ဢၼ်ၼႆႉၶႃႈ မၼ်းၵိၼ်လႆႈ။ ယွၼ်ႉၼၼ်လႄႈ ၵႃႈလႆႈမႃးၸႅတ်ႈထွင်တီႈတႄႉဝႃႈ ၵႂႃႇတေၵိၼ်လႆႈၼေႃႈ။ ဢၼ်ၼႆႉၵေႃႈလႆႈဝႃႈ ၵမ်းၼႆႉ ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇတီႈၼႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁူင်းႁဵတ်းၵႅတ်ႉၼေႃႈ ႁူင်းႁဵတ်းၵႅတ်ႉ ႁူင်းၼမ်ႉမၼ်း ဢၼ်ၼၼ်ႉၵေႃႈ ပဵၼ်ၶွင် UAE ၼင်ႇၵဝ်ႇၼေႃႈ သႁရတ်ႉဢေႇမိရဵတ်ႉၼႆႉ တီႈၼႆႈၵေႃႈ ဢၼ်ပဵၼ်ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇ ၵေႃႈမီးလွင်ႈလူႉယႂ်ႇသုမ်းလူင်။ ၵမ်းၼႆႉ လွင်ႈဢၼ်ဢီႇရၢၼ်းၵႂႃႇယိုဝ်းသႂ်ႇတီႈႁူင်းႁဵတ်းၵႅတ်ႉၼေႃႈ ဢၼ်ၼႆႉ ႁူင်းႁဵတ်းၵႅတ်ႉဢၼ်ယႂ်ႇတီႈသုတ်းၼႂ်းလုမ်ႈၾႃႉၶႃႈၼေႃႈ။ တီႈၼၼ်ႈၼႆႉ ဢီႇရၢၼ်းၼႆႉၵႂႃႇယိုဝ်းသႂ်ႇ တီႈဢီႇရၢၼ်းၼႆႉၵႂႃႇယိုဝ်းသႂ်ႇၵေႃႈ ဢီႇရၢၼ်းၵေႃႈဢဝ်ၶေႃႈဢၢင်ႈဝႃႈ ယွၼ်ႉဢိတ်ႇသရေးၼႆႉ ၵႂႃႇယိုဝ်းသႂ်ႇႁူင်းႁဵတ်းၵႅတ်ႉၶွင်ဢီႇရၢၼ်းၼၼ်ႉတင်း တႃႇတေၶိုၼ်းတွပ်ႇၶိုၼ်း ဢိတ်ႇသရေးၼၼ်ႉၼႆႉ ၵေႃႈလႆႈၵႂႃႇယိုဝ်းသႂ်ႇၼႂ်း UAE။ တႄႉတႄႉ UAE လႄႈ ဢိတ်ႇသရေးၼႆႉ ၶဝ်ဢမ်ႇၸႂ်ႈဢူၺ်းလီၵၼ်ၶႃႈၼေႃႈ ၶဝ်ဢမ်ႇၸႂ်ႈဢူၺ်းလီၵၼ်။ ဢမေႇရိၵၢၼ်ႇလႄႈ UAE တႄႉ ပဵၼ်ဢူၺ်းလီၵၼ်။ ၵေႃႈႁဵတ်းသင်လႄႈ ဢမေႇရိၵၢၼ်ႇတႄႉလၢတ်ႈဝႃႈ ဢမ်ႇၸႂ်ႈႁဝ်းၵေႃႈၵႂႃႇယိုဝ်းပႅတ်ႈတီႈၼႆႈ ႁဝ်းဢမ်ႇၵဵဝ်ႇၶွင်ႈ ပဵၼ်ဢိတ်ႇသရေးၵူၺ်းၼႆ။ ၵမ်းၼႆႉ ပေႃးဝႃႈ တေယိုဝ်းသႂ်ႇဢမေႇရိၵၢၼ်ႇၵေႃႈ သမ်ႉထိုင်လႆႈမိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ တေၶိုၼ်းတွပ်ႇၶိုၼ်းဢမေႇရိၵၢၼ်ႇ ဢမေႇရိၵၢၼ်ႇၼၼ်ႉဝႃႈ ဢမ်ႇၸႂ်ႈႁဝ်းၵေႃႈယိုဝ်း ဢၼ်ၼႆႉပဵၼ်ဢိတ်ႇသရေးၼႃႇ။ ၵမ်းၼႆႉ ဢၼ်ပဵၼ်ဢီႇရၢၼ်းၼၼ်ႉၵေႃႈ ႁူႉတေႁဵတ်းၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၼင်ႇႁိုဝ်တေၶိုၼ်းၸၢင်ႈတွပ်ႇတႅၼ်းၶိုၼ်းဢမေႇရိၵၢၼ်ႇၼၼ်ႉၼႆ ၵႂႃႇမၢင်ႉပႅတ်ႈ ႁူင်းႁဵတ်းၵႅတ်ႉၶွင် UAE ၶဝ်ၼႆ။ ၵမ်းၼႆႉ ယူႇ ဢၼ်ပဵၼ် ၽူႈၼမ်း UAE ၶဝ်ၵေႃႈ ၸႂ်လမ်ႁႅင်းၵေႃႈ လိုပ်ႈပႅတ်ႈ ၼၵ်ႉသိုၵ်ႉသႃႇၼေႃႈ ၵူၼ်းၵႂႃႇလဵပ်ႈႁဵၼ်းပိင်ႇၺႃႇတၢင်းႁူႉပၢႆးမေႃ တီႈၼႂ်းမိူင်း UAE ၼေႃႈ။ ၵမ်းၼႆႉ ဝႃႈၼႆဝႃႈ လိုပ်ႈဢွၵ်ႇမႃးၼႆ ဢီႇရၢၼ်းၵေႃႈဢမ်ႇပေႃးၸႂ်။ ပေႃးဝႃႈပၢင်တိုၵ်းၼႆႉ တိုၵ်ႉလႆႈသိုပ်ႇၶိုၼ်း ယိုၼ်းယၢဝ်းၵႂႃႇထႅင်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇၼႂ်းၵႃႇတႃႇၼႆႉၵေႃႈ ဢမေႇရိၵၢၼ်ႇၵေႃႈယိုဝ်း မိူၼ်ၸိူင်ႉၼင်ႇၼႂ်းၵႃႇတႃႇၼႆႉၵေႃႈ ဢီႇရၢၼ်းၵေႃႈယိုဝ်းသႂ်ႇ မိူၼ်ၸိူင်ႉၼင်ႇႁူင်းႁဵတ်းၼမ်ႉမၼ်း ႁူင်းႁဵတ်းၵႅတ်ႉ။ ၵမ်းၼႆႉ ပေႃးဝႃႈ ဢီႇရၢၼ်းၼႆႉယိုဝ်းသႂ်ႇ မၼ်းယိုဝ်းသႂ်ႇလၢႆပွၵ်ႈၶႃႈၼေႃႈ။ ၵေႃႈပွၵ်ႈၵမ်းၼႆႉၼႆႉ ဢၼ်ပဵၼ်ၵႃႇတႃႇၼၼ်ႉၵေႃႈ ဢမ်ႇပေႃးၸႂ်။ ၵႃႇတႃႇၼၼ်ႉၵေႃႈ လိုပ်ႈပႅတ်ႈၽွင်းတၢင်ၶွင်ဢီႇရၢၼ်း ၽၢႆႇၼႂ်း 24 ၸူဝ်ႈမူင်း ႁႂ်ႈဢွၵ်ႇၼႆ။ ဢၼ်ၼၼ်ႉၵေႃႈ လိုပ်ႈမႃးလၢႆဝၼ်းယဝ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်တီႈဝႃႈ ပၢင်တိုၵ်းၼၼ်ႉ မၼ်းတိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းတႄႉတႄႉဝႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သမ်ႉဝႃႈ တေပၼ်ၶၢဝ်းယၢမ်းၶွင်ဢီႇရၢၼ်း ႁႂ်ႈထွႆတပ်ႉသိုၵ်းဢွၵ်ႇတီႈႁေႃးမုတ်ႉ ယဝ်ႉၵေႃႈ ပိုတ်ႇႁေႃးမုတ်ႉၼႆႉ ႁႂ်ႈၵူၼ်းတၢင်းၵမ်ႇၽႃႇလုမ်ႈၾႃႉၼႆႉ လႅၼ်ႈႁိူဝ်းလႆႈ တႃႇၵႃႉၶၢႆ ၼမ်ႉမၼ်း ၵႅတ်ႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်တေလႅၼ်ႈႁိူဝ်းဢွၵ်ႇၼႂ်းပၢင်ႇလၢႆႇႁေႃးမုတ်ႉၼႆႉ ၼႂ်းၶၢဝ်းတၢင်း 48 ၸူဝ်ႈမူင်းၼႆၶႃႈၼေႃႈ၊ ၼႂ်းၶၢဝ်းတၢင်း 48 ၸူဝ်ႈမူင်းၼႆႉ ႁႂ်ႈၵိုတ်းလိုဝ်ႈ။ မိူဝ်ႈလဵဝ်ၼႆႉ မၼ်းပူၼ်ႉမႃးယဝ်ႉ 24 ၸူဝ်ႈမူင်းၶႃႈၼေႃႈ၊ ပွင်ႇဝႃႈ ၵိုတ်းထႅင်ႈမွၵ်ႈ 24 ၸူဝ်ႈမူင်းတၢင်းၼႃႈၼႆႉ ဢမေႇရိၵၢၼ်ႇလၢတ်ႈဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉလၢတ်ႈဝႃႈ တေယႃႉပႅတ်ႈ ၾႆးၾႃႉၶွင်ဢီႇရၢၼ်ႇ လႄႈ ၵႅတ်ႉၶွင်ဢီႇရၢၼ်ႇၼႆႉ ႁႂ်ႈလႅဝ်ပႅတ်ႈတင်းမိူင်းၼႆ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းလွၵ်ႇၵေႃႈဝႃႈ ယွၵ်ႇၵေႃႈဝႃႈ ၼၼ်ႉၵေႃႈ ႁဵတ်းတႄႉၵေႃႈပဵၼ်လႆႈၶႃႈၼေႃႈ။ ၼၼ်ႉလႄႈ မၼ်းပႆႇထိုင် 48 ၸူဝ်ႈမူင်းၼၼ်ႉၶႃႈၼႃႇ၊ ဢမ်ႇပေႃးဝႃႈယဝ်ႉၼႃႇ၊ ဢမ်ႇပေႃးဝႃႈ မိူဝ်ႈလဵဝ်ၼႆႉ မၼ်းမီးမႃးမွၵ်ႈ 24 ၸူဝ်ႈမူင်းၼေႃႈ၊ 24 ၸူဝ်ႈမူင်း။ ၵမ်းၼႆႉ ဢီႇရၢၼ်ႇၵေႃႈ ဢီႇရၢၼ်ႇဢဝ်ၶိုၼ်းတွပ်ႇၶိုၼ်း ပေႃးဝႃႈဢမေႇရိၵၢၼ်ႇၼႆႉ ယႃႉပႅတ်ႈၵႅတ်ႉႁဝ်းလႄႈ ၼမ်ႉမၼ်းႁဝ်း ၼၼ်ႉၵေႃႈ ၾႆးၾႃႉႁဝ်း ဢီႇရၢၼ်ႇၼႆႉၵေႃႈ တေၶိုၼ်းတွပ်ႇၶိုၼ်းဢမေႇရိၵၢၼ်ႇ တင်းတႃဝၼ်းဢွၵ်ႇၵၢင်ၼႆႉ တေယိုဝ်းသႂ်ႇႁႂ်ႈယွၵ်းယွႆးၼႆၶႃႈၼေႃႈ။ ပွင်ႇဝႃႈ ဢီႇရၢၼ်ႇၼႆႉၵေႃႈ ဢမ်ႇၶျေႃႉၼင်ႇၵဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ၶဝ်ဢမ်ႇမီးၽူႈၼမ်း ဢၼ်တႅပ်းတတ်းသဵၼ်ႈၸႂ်လႆႈတႄႉတႄႉၼႃႇ၊ ဢၼ်မၼ်းပဵၼ်သိုၵ်းၼႆႉ ပဵၼ်ယႂ်ႇဝႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီးၵေႃႈ မၼ်းပဵၼ်ၽိူင်းလွၵ်ႇၼူၵ်ႉဝႆႉၼၼ်ႉၶႃႈၼေႃႈ။ မၼ်းမီးၸိုဝ်ႈမၼ်းၵူၺ်း ပရထႃးၼႃးထိပေႃးတီး ဢၼ်ဢဵၼ်ႁႅင်းယႂ်ႇၼႆႉ ၸုမ်း IRGC ၶဝ်ပဵၼ်ဢၼ်ဢဵၼ်ႁႅင်းယႂ်ႇဝႆႉၶႃႈၼေႃႈ၊ ပဵၼ်တပ်ႉသိုၵ်းၶွင်ႁိတ်ႉပူဝ်ႇလႃႉ ပဵၼ်တပ်ႉသိုၵ်းၶွင် ဢႃႇယႃႇတႄႇလႃႉၼၼ်ႉၶႃႈၼေႃႈ။ ဢႃႇယႃႇတႄႇလႃႉၼႆႉၵေႃႈ ၼႅၼ်ႈၸွၼ်ႈၼၼ်ႉၵေႃႈ ၵူၺ်းၵႃႈဝႃႈ ပဵၼ်လုၵ်ႈၸၢႆးၶိုၼ်ႈမႃးတႅၼ်း၊ လုၵ်ႈၸၢႆးၼႆႉၵေႃႈ တၢႆႁႃႉလိပ်းႁႃႉၼႆ ပႆႇမီးၽႂ်ႁၼ်မၼ်းၶႃႈၼေႃႈ။ မၼ်းယွၼ်ႉပိူဝ်ႈမၼ်းပႆႇပျႃးတူဝ်မၼ်းမႃးဢွၵ်ႇမႃး ယဝ်ႉၵေႃႈ သဵင်လၢတ်ႈမၼ်းၵေႃႈ ပႆႇမီးၽႂ်လႆႈငိၼ်းၶႃႈၼေႃႈ။ မၼ်းၵေႃႈတိုၵ်ႉပဵၼ်ဢၼ်တႅမ်ႈလိၵ်ႈသေ ဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇ ၵူႈဝၼ်းၵူႈဝၼ်းၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ဢမေႇရိၵၢၼ်ႇၶဝ်တႄႉၵေႃႈ ၶဝ်လၢတ်ႈဝႃႈ မၼ်းလႆႈမၢတ်ႇၸဵပ်းၵႂႃႇယဝ်ႉ ဢမ်ႇၼၼ်ၵေႃႈတၢႆယဝ်ႉ ၼႆၵေႃႈဝႃႈၼၼ်ၶႃႈၼေႃႈ။ ဢၼ်ၼၼ်ႉတႄႉပဵၼ် မူတ်ႉတပႃႇ ၶႃႇမၼေႇဢီးၼႆႉ ဢၼ်ၼၼ်ႉပဵၼ်လုၵ်ႈၸၢႆးၶွင် ဢႃႇယႃႇတႄႇလႃႉ ၶႃႇမၼေႇဢီးၼၼ်ႉၶႃႈၼေႃႈ။ တႄႇဝႃႈတီႈၼႆႈၼႆႉ ၵမ်းၼႆႉ ဢၼ်မီးဢမ်းၼၢတ်ႈ တႃႇတေဢုပ်ႇၵၼ်တင်းဢမေႇရိၵၢၼ်ႇသေလႄႈ ၵိုတ်းပၢင်တိုၵ်းၼၼ်ႉ ဢမ်ႇမီးၽႂ်ယဝ်ႉၼႆၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ဢၼ်ဝႃႈ ၵေႃႉၼႆႉပဵၼ်ၵူၼ်းၽူႈၼမ်းသုင်သုတ်း လႆႈတႅပ်းတတ်းလႆႈၵမ်းလဵဝ်ၼႆႉ မၼ်းပႆႇမီးၽႂ်ၼႃႇ။ ယွၼ်ႉၼၼ်လႄႈ ၵမ်းၼႆႉ ဢီႇရၢၼ်ႇၼႆႉ ပေႃးဝႃႈႁဝ်းဢမ်ႇယူႇလႆႈၵေႃႈ လုမ်ႈၾႃႉၼႆႉ တေဢမ်ႇယူႇလႆႈ၊ မၼ်းၵေႃႈၸႂ်ႉလွၵ်းလၢႆးၼႆၶႃႈၼေႃႈ။ ပေႃးဝႃႈၵူႈမိူင်းမိူင်း ၸိူဝ်းဢၼ်ပၼ်ႁႅင်းဢမေႇရိၵၢၼ်ႇၸိူဝ်းၼႆႉ တေဢမ်ႇယူႇလႆႈ။ ၵမ်းၼႆႉ ဢီႇရၢၼ်ႇႁဵတ်းၸိူင်ႉႁိုဝ်လႃႇၼႆ ဢီႇရၢၼ်ႇၼႆႉ ၼိုင်ႈ တေယႃႉပႅတ်ႈ တီႈႁဵတ်းၵႅတ်ႉၼမ်ႉမၼ်း တၢင်းတႃဝၼ်းဢွၵ်ႇၵၢင်တင်းသဵင်ႈ။ ထၢမ်ဝႃႈ ၸွင်ႇမၼ်းတေမီးဢဵၼ်ႁႅင်း တႃႇတေႁဵတ်းလႆႈႁႃႉၼႆ ဢမ်ႇၸၢင်ႈဝႃႈ။ ဢီႇရၢၼ်ႇၼႆႉ မိူဝ်ႈလဵဝ်ၼႆႉ ၶီႇပၼႃးဝုတ်ႉမၼ်းၵေႃႈ တိုၵ်ႉၵိုတ်းၼမ်ၶႃႈၼေႃႈ။ ပေႃးဝႃႈမႃးတူၺ်းၼႆ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ပေႃးဝႃႈထွမ်ႇတူၺ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈတႄႉၵေႃႈ လၢတ်ႈဝႃႈ ယႃႉလူႉလႅဝ်ပႅတ်ႈ ႁူဝ်ပၢၵ်ႇယဝ်ႉ။ မိူၼ်ၸိူင်ႉၼင်ႇ ႁိူဝ်း တေလႅဝ်ယူႇမွၵ်ႈ 40 လမ်းပၢႆၼေႃႈ၊ မွၵ်ႈၸမ်ၸမ်မွၵ်ႈ 50 လမ်းၼႆၶႃႈၼေႃႈ။ ႁိူဝ်းဢၼ်ၽွမ်ႉတေတိုၵ်းၼႂ်းၼႃႈၼမ်ႉၼႆၶႃႈၼႃႇ။ ဢမေႇရိၵၢၼ်ႇလၢတ်ႈဝႃႈ ယႃႉလူႉလႅဝ်ၼႆႉ 40 ပၢႆ ၸမ် 50 ယဝ်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ႁႄႉၵင်ႈတၢင်းၵၢင်ႁၢဝ် မိူဝ်ႈလဵဝ်တႄႉ ပွင်ႇဝႃႈ ယႃႉလူႉလႅဝ်လႆႈတႄႉၶႃႈ။ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ မိူဝ်ႈလဵဝ်ၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ၶီႇၶိူင်ႈမိၼ်ၼႆႉ လႆႈငၢႆႈလူမ်ၸႂ်၊ ဢမ်ႇမီးဢၼ်ႁႄႉၵင်ႈတၢင်းၵၢင်ႁၢဝ် တႃႇတေမႃးယိုဝ်းၶိူင်ႈမိၼ်ၶွင် ဢိတ်ႇသရေးလႄႈ ဢမေႇရိၵၢၼ်ႇၶဝ် တူၵ်းလႆႈၼၼ်ႉၶႃႈၼေႃႈ။ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶဝ်တႄႉ ပွင်ႇဝႃႈ လႆႈဝႃႈၵွႆၵႂႃႇ ႁူဝ်ပၢၵ်ႇၼႆႉ 90 ၼေႃႈ၊ 99 ပုၼ်ႈၵေႃႈဝႃႈလႆႈ။ မိူဝ်ႈလဵဝ်ၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ၸႂ်ႉၶိူင်ႈမိၼ်လႆႈလွတ်ႈလႅဝ်း ၼႂ်းၼႃႈၾႃႉၵၢင်ႁၢဝ်ၶွင်ဢီႇရၢၼ်ႇ။ ၵူၺ်းၵႃႈ ဢီႇရၢၼ်ႇၼႆႉ မၼ်းမီး မိူဝ်ႈလဵဝ်ၼႆႉ မၼ်းမီးၶီႇပၼႃးဝုတ်ႉ ဢၼ်ယူႇတႂ်ႈလိၼ်ၼႆႉ ယိုဝ်းသႂ်ႇမိူင်းတေႃႇမိူင်း ဢၼ်ၼၼ်ႉတႄႉ မၼ်းတိုၵ်ႉၵိုတ်းၼမ်ၼႃႇၼေႃႈ။ ပေႃးမႃးထွမ်ႇတူၺ်း ဢမေႇရိၵၢၼ်ႇၼႆႉ လၢတ်ႈဝႃႈ ႁဝ်းယႃႉလူႉလႅဝ်ပႅတ်ႈ ႁူဝ်ပၢၵ်ႇၵေႃႈဝႃႈၼႆ၊ ပေႃးမႃးတူၺ်းတႄႉ မၼ်းပႆႇယႃႉလူႉလႅဝ်လႆႈသဵင်ႈ။ ယွၼ်ႉပိူဝ်ႈၼႆ ႁဝ်းမႃးတူၺ်းတီႈမၼ်းယိုဝ်းသႂ်ႇဢင်းၵိတ်ႉၼေႃႈ၊ ဢၼ်ၼၼ်ႉတႄႉ တိုၵ်ႉဢွၵ်ႇမႃးမႂ်ႇမႂ်ႇၵူၺ်း၊ ယိုဝ်းသႂ်ႇဢင်းၵိတ်ႉၼႆႉ တၢင်းၵႆမၼ်း 4000 လၵ်း။ ဢေႃႈ ပေႃး 4000 လၵ်းၼႆ ၶႂ်ႈတၢၼ်ႇလုၵ်ႉမိူင်းထႆး မိူဝ်းမိူင်းတႆး မိူဝ်းမႃး လၢႆႁွပ်ႈၶႃႈၼႃႇ။ 4000 လၵ်း။ ၵမ်းၼႆႉ မၼ်းယိုဝ်းသႂ်ႇၼႂ်းမိူင်းၵိတ်ႉ ဢမ်ႇၵႃးၼႆ မိူၼ်ၸိူင်ႉတၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၶႂ်ႈယိုဝ်းသႂ်ႇဝႃႈ ၶႂ်ႈဝႃႈၸႄႈမိူင်းမၼ်းၶႃႈၼေႃႈ၊ ဝႃႈတေပဵၼ်ၼႂ်းဢီႇရၢၵ်ႈၼႆ ဝႃႈတေပဵၼ်ၵႃႇတႃႇၼႆ ဝႃႈတေပဵၼ်ၶူႇဝဵတ်ႉၼႆ ၸိူဝ်းၼႆႉ မၼ်းၵေႃႈယိုဝ်းသႂ်ႇၼေႃႈ၊ ဝႃႈတေပဵၼ်သႃႇဢူႇၼႆ UAE ၼႆ မၼ်းယိုဝ်းသႂ်ႇၸိူဝ်းၼႆႉလႄႈ ၶႂ်ႈၸွတ်ႇသဵင်ႈၶႃႈၼႃႇ။ ၵူၺ်းၵႃႈဝႃႈ ၼႂ်းဢိတ်ႇသရေးၼႆႉၵေႃႈ မၼ်းယိုဝ်းၼမ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ ႁူႉဝႃႈ ပေႃးဝႃႈဢီႇရၢၼ်ႇၼႆႉ ယင်းတိုၵ်ႉမီးတူဝ်တႅၼ်းဢၼ်သုင်သုတ်းၶဝ်လႄႈ တိုၵ်ႉၽွမ်ႉတႃႇတေဢုပ်ႇဢမေႇရိၵၢၼ်ႇယူႇၼႆ ဢိတ်ႇသရေးၵေႃႈ သမ်ႉၶႂ်ႈမၼ်းၵိူတ်ႇၶိုၼ်ႈ။ ယွၼ်ႉၼႆၼႆႉ ပေႃးဝႃႈဢမေႇရိၵၢၼ်ႇလႄႈတင်းဢီႇရၢၼ်ႇ ၵႂႃႇဢုပ်ႇၵၼ်တူၵ်းလူင်းၵၼ်ယဝ်ႉၼႆ ၵမ်းၼႆႉ ဢီႇရၢၼ်ႇၼႆႉ တေမႃးယိုဝ်းသႂ်ႇဢိတ်ႇသရေးတၢင်းလဵဝ်။ ယွၼ်ႉပိူဝ်ႈဢိတ်ႇသရေးၵေႃႈ ဢမ်ႇၶႂ်ႈႁႂ်ႈမၼ်းဢုပ်ႇၵၼ်လႆႈၼၼ်ႉၶႃႈၼေႃႈ။ တႄႇဝႃႈ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၵေႃႈ လၢတ်ႈဝႃႈ ဢမ်ႇဝႃႈၽူႈၼမ်းၶွင်ဢီႇရၢၼ်ႇၼႆႉ ၵေႃႉလႂ်ၵိူတ်ႇၶိုၼ်ႈမႃးၵေႃႈ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼၼ်ႉၼႃႇ ပဵၼ်တပ်ႉသိုၵ်းဢိတ်ႇသရေးၼၼ်ႉ ၽွမ်ႉတႃႇတေၵဵပ်းပႅတ်ႈ ၶိုၼ်ႈမႃးလၢႆၵေႃႉ ၵဵပ်းပႅတ်ႈလၢႆၵေႃႉၼၼ်ႉၶႃႈၼေႃႈ။ တွၼ်ႈမိူဝ်ႈလဵဝ်ၼႆႉ တၢင်ႇၽၢႆႇတၢင်ႇလိုပ်ႈလမ်းၽူႈၼမ်းၵၼ်။ မိူၼ်ၸိူင်ႉၼင်ႇ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၵေႃႈ မၼ်းၵေႃႈလႆႈဝႃႈ ၾၢင်ႉသတိတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉဢီႇရၢၼ်ႇၶဝ်ၵေႃႈ ပိုၼ်ၽၢဝ်ႇဝႃႈ တေဢၢၼ်းသိမ်းပႅတ်ႈ ပေႃးဝႃႈၸူဝ်ႈၵႃႈပႆႇသိမ်းပႅတ်ႈ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆ ပၢင်တိုၵ်းၼႆႉ တိုၼ်းတေပႆႇၵိုတ်းလႆႈ။ ဢၼ်ၼႆႉၵေႃႈ ပဵၼ်ဢီႇရၢၼ်ႇၶဝ် ပိုၼ်ၽၢဝ်ႇၼေႃႈ။ ပွင်ႇဝႃႈ တၢင်ႇၽၢႆႇ တင်းသွင်ၽၢႆႇၼႆႉ ၵေႃႈ ၽွမ်ႉတွၼ်ႈတႃႇတေၵဵပ်းပႅတ်ႈၽူႈၼမ်းၵၼ်ၼၼ်ႉၶႃႈၼေႃႈ။ ၵႃႈၼႆႉ မိူၼ်ၸိူင်ႉၼင်ႇ ဢၼ်ပဵၼ်ၽူႈၼမ်းဢီႇရၢၼ်ႇ မူဝ်ႇၸတပႃႇၼႆႉၶႃႈၼႃႇ ဢမေႇရိၵႃႇၼႆႉ ၶဝ်ဢွၵ်ႇဝႆႉ တင်ႈၵႃႈႁူဝ်ဝႆႉၶႃႈၼေႃႈ။ ၽႂ်ၺွပ်းလႆႈ ၽႂ်ပၼ်ၶၢဝ်ႇ ယဝ်ႉၵေႃႈ ႁဵတ်းႁႂ်ႈဢမေႇရိၵၢၼ်ႇလႄႈ ဢိတ်ႇသရေးၶဝ် ယိုဝ်းတၢႆလႆႈ မူဝ်ႇၸတပႃႇ ၶမႃႇၼီႇဢီႇၼႆႉၵေႃႈ တေပၼ်ငိုၼ်းယူႇ မွၵ်ႈ 10 လၢၼ်ႉတေႃႇလႃႇၼေႃႈ။ ဝႃႈ 10 လၢၼ်ႉတေႃႇလႃႇၼႆႉၵေႃႈ ပဵၼ်သထိတ်ႉလီဝႃႈၶႃႈၼေႃႈ၊ မွၵ်ႈ 10 လၢၼ်ႉတေႃႇလႃႇ။ ပေႃးမႃးတႅၵ်ႈပဵၼ်ငိုၼ်းထႆးၵေႃႈ တေမီးယူႇမွၵ်ႈ 100 လၢၼ်ႉၼေႃႈ၊ 100 လၢၼ်ႉငိုၼ်းထႆး မၼ်းၵေႃႈလႆႈမွၵ်ႈၼႆႉၶႃႈယဝ်ႉၼေႃႈ။ ၵမ်းၼႆႉ ႁဵတ်းၼႆၼႆႉ ၵမ်းၼႆႉ ပွင်ႇဝႃႈ မူဝ်ႇၸတပႃႇ ၶမႃႇၼီႇဢီႇၼႆႉၵေႃႈ ဢမ်ႇၸၢင်ႈပျႃးၼႃႈပျႃးပျႃးမၼ်းသေပွၵ်ႈ၊ ဢမ်ႇၸၢင်ႈပျႃးၼႃႈပျႃးတႃမၼ်းသေပွၵ်ႈၼၼ်ႉၼႃႇၼေႃႈ။ ၵေႃႈလႆႈယူႇၼႂ်းႁူးလိၼ်ႁူးထမ်ႈၼႆႉၵေႃႈ ပွႆႇၶၢဝ်ႇဝႃႈ ႁဝ်းတိုၵ်ႉယူႇလီၵိၼ်ဝၢၼ်ဢေႃႈ၊ ႁႂ်ႈတေႃႇသူႈဢမေႇရိၵၢၼ်ႇ ႁႂ်ႈထိုင်တီႈသုတ်း၊ တေႃႇသူႈဢိတ်ႇသရေး ႁႂ်ႈထိုင်တီႈသုတ်းၼႃႇ။ မၼ်းၵေႃႈၽိတ်းလီၵႂႃႇမႃးၼႆႉ ၸိုဝ်ႈၼၼ်ႉၵေႃႈ ပဵၼ်တူဝ်မၼ်းတႄႉတႄႉႁႃႉ၊ ၼၼ်ႉၵေႃႈပဵၼ်တူဝ်တႅၼ်းမၼ်းၵူၺ်းႁႃႉၼႆ ဢမ်ႇမီးၽႂ်ႁူႉၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ ဢမ်ႇမီးၽႂ်ႁူႉဝႃႈ မၼ်းတၢႆႁႃႉၼႆ။ ၵမ်ႈၼမ်ၼႆႉ ၶဝ်ႁူႉဝႃႈ မၼ်းမၢတ်ႇၸဵပ်းၼႃႇၶႃႈၼေႃႈ။ တႄႇဝႃႈ ၼႆႉၵေႃႈပဵၼ် ပဵၼ်ငဝ်းလၢႆးတီႈမိူင်းဢီႇရၢၼ်ႇ။ ၵမ်းၼႆႉ ဢီႇရၢၼ်ႇၼႆႉ ဢမ်ႇလွၵ်ႇထႅင်ႈဝႃႈ ပေႃးဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ဢမ်ႇယွမ်းၵိုတ်းပၢင်တိုၵ်းသေလႄႈ တိုၵ်ႉသိုပ်ႇႁဵတ်းႁၢႆႉတေႃႇဢီႇရၢၼ်ႇ၊ ဢီႇရၢၼ်ႇတေယႃႉပႅတ်ႈ မိူၼ်ၸိူင်ႉၼင်ႇ သၢႆၶေးပိူၼ်ႇၼေႃႈ၊ သၢႆၶေးပိူၼ်ႇၼႆႉ မိူၼ်ၸိူင်ႉသၢႆႁႅင်းၼႅတ်ႉႁႅင်းၾူၼ်းၼႆႉၶႃႈၼေႃႈ၊ ဢၼ်မႃးတႂ်ႈလိၼ်ၼႆႉ ဢၼ်မႃးတႂ်ႈပၢင်ႇလၢႆႇၵႃႈ မႃးတႂ်ႈပၢင်ႇလၢႆႇ ၵူၺ်းၵႃႈ မၼ်းမႃးတီႈတႂ်ႈ ႁၼ်ၼႆၶဝ် ၶျွင်ႈၶႅပ်ႈႁေႃးမုတ်ႉၶႃႈၼေႃႈ၊ မၼ်းၶဝ်ႈမႃးတႂ်ႈၼႆႉ။ ၵမ်းၼႆႉ ပေႃးဝႃႈ ဢီႇရၢၼ်ႇၼႆႉ ပေႃးမၼ်းယႃႉပႅတ်ႈတူဝ်ၼႆႉၼႆ မိူၼ်ၸိူင်ႉႁဝ်းၶႃႈ သူၸဝ်ႈႁဝ်းၶႃႈၸိူဝ်းၼႆႉ ႁဝ်းတေဢမ်ႇၸၢင်ႈၵပ်းသိုပ်ႇၵၼ်ၼေႃႈ၊ တေဢမ်ႇမီး တေဢမ်ႇၸၢင်ႈတူၺ်း တိၵ်ႉတွၵ်ႉ ဢမ်ႇၸၢင်ႈတူၺ်း ၾဵတ်ႉပုၵ်ႉ ဢမ်ႇၸၢင်ႈတူၺ်း ယူႇထုပ်ႉ မၼ်းဢမ်ႇၸၢင်ႈတူၺ်းႁႃႉၼႃႇ။ ပေႃးဝႃႈမၼ်းယႃႉပႅတ်ႈဢၼ်ၼႆႉၶႃႈၼႃႇ။ တႄႇဝႃႈ မၼ်းလႆႈ မၼ်းလွၵ်ႇဝႆႉဢေႃႈ ဢီႇရၢၼ်ႇၼႆႉ တေယႃႉပႅတ်ႈၼႃႇ၊ တေယႃႉပႅတ်ႈ သၢႆၶေးပိူၼ်ႇၼႃႇ၊ သၢႆၶေးပိူၼ်ႇ ဢၼ်တေသူင်ႇႁႅင်းၼႅတ်ႉႁႅင်းၾူၼ်းၼႆႉၶႃႈၼႃႇ။ မၼ်းတေယႃႉပႅတ်ႈၼႆ။ ၵမ်းၼႆႉ ပေႃးမၼ်းယႃႉပႅတ်ႈဢၼ်ၼၼ်ႉလႆႈ မၼ်းတေတုမ်ႉတိူဝ်ႉတေႃႇတင်းၵူၼ်းတင်းၵမ်ႇၽႃႇယဝ်ႉၶႃႈၼေႃႈ။ ၵမ်းၼႆႉ ပၢင်ႇလၢႆႇႁေႃးမုတ်ႉၼႆႉ မၼ်းၵေႃႈလၢတ်ႈဝႃႈ တေပိၵ်ႉတၢႆ တေဢမ်ႇပၼ်ႁႂ်ႈၽႂ်လႅၼ်ႈလႆႈယဝ်ႉၼႃႇ။ ပွင်ႇဝႃႈ ၼမ်ႉမၼ်း ၵႅတ်ႉ ဢၼ်ၼၼ်ႉတႄႉ တေၵႃႈယႂ်ႇၶၼ်လူင်တႄႉတႄႉၶႃႈၼေႃႈ။ မိူဝ်ႈလဵဝ်တႄႉ ၼမ်ႉမၼ်းတႄႉၼၼ်ႉၼႆႉ ပေႃးမႃးယူႇတူၺ်း ႁဝ်းယူႇၵဵင်းမႆႇတႄႉ ႁႃသိုဝ်ႉယၢပ်ႇတႄႉတႄႉ ၼမ်ႉမၼ်းၼႆႉၶႃႈၼႃႇ။ ပေႃးႁဝ်းမႃးၵၢင်ၼႂ်ၸဝ်ႉ ၵေႃႈႁဝ်းတေလႆႈၸႅင်ႈ မိူဝ်ႈလဵဝ်ၼႆႉ မၼ်းတေမီး QR code ၶႃႈၼေႃႈ၊ QR code ၸႅင်ႈမႃးဝႆႉၼႂ်းမိုဝ်းထိုဝ် ယဝ်ႉၵေႃႈ ႁဝ်းၵေႃႈႁၢင်ႈလူၺ်ႈ QR code ၼၼ်ႉသေလႄႈဝႃႈ ပၢမ်ႉလႂ်မၼ်းမီးၼမ်ႉမၼ်းၼႆ ပိူၼ်ႈတေၸႅင်ႈၼႂ်းၼၼ်ႉၶႃႈၼေႃႈ။ ပၢမ်ႉလႂ်တီႈလႂ်တီႈလႂ် ႁဝ်းၶႂ်ႈႁူႉဝႃႈ ႁဝ်းယူႇပွတ်းလႂ် ႁဝ်းယူႇထႅဝ်လႂ် ႁဝ်းၵေႃႈတႅမ်ႈၶဝ်ႈၵႂႃႇတီႈၼၼ်ႈ ႁဝ်းၵေႃႈၶူၼ်ႉႁႃ ႁဝ်းတေႁႃပၢမ်ႉ ปตท. ၼႆ ပၢင်ႇၸၢၵ်ႈၼႆ ပၢမ်ႉလႂ်သေဢမ်ႇဝႃႈၶႃႈၼေႃႈ။ ၵေႃႈၼႆ ပေႃးဝႃႈႁဝ်းႁူႉဝႃႈ တီႈၼႆႈမီးၼႆ ပေႃးႁဝ်းႁူႉၵေႃႈ ပိူၼ်ႈႁူႉဢႃႉၼႃႇ။ သွင်ဢႃႉ ၸႅၼ်ႇၵၼ်ပဵၼ်ထႅဝ် ပႂ်ႉၶၢဝ်းယၢမ်းပဵၼ် မၢင်ၵေႃႉၼႆႉ ပႂ်ႉပဵၼ်ၸူဝ်ႈမူင်းၼေႃႈ မၢင်ၵေႃႉပဵၼ်ၶိုင်ႈၸူဝ်ႈမူင်း မၢင်ၵေႃႉၼႆႉ ဢဝ်ၼမ်ႉမၼ်းမူတ်းပႅတ်ႈလၢႆလၢႆၵေႃႈမီးၼေႃႈ။ တႄႇၽိူဝ်ႇထိုင်ၵႂႃႇႁွတ်ႈ မၢင်ၵေႃႉမႃး ၽိူဝ်ႇထိုင်ၵႂႃႇႁွတ်ႈၼႂ်းပၢမ်ႉၼမ်ႉမၼ်းဢဝ်ၼႆႉ ဢၼ်ပဵၼ်ၵူၼ်းႁဵတ်းၵၢၼ်ၼႂ်းပၢမ်ႉၼမ်ႉမၼ်းၶဝ်ၵေႃႈလၢတ်ႈဝႃႈ ၼမ်ႉမၼ်းမူတ်းယဝ်ႉဢႃႉ ၼမ်ႉမၼ်းတိုၵ်ႉတေၸႃႉ ၼမ်ႉမၼ်းတိုၵ်ႉသူင်ႇမႃးပႆႇထိုင် ႁဵတ်းၼႆၸိူင်ႉၼႆၵေႃႈမီးၼႃႇၶႃႈၼေႃႈ။ ဢဝ်ပႂ်ႉၶၢဝ်းယၢမ်းသုမ်းပႅတ်ႈလၢႆလၢႆၵေႃႈမီးၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ ပေႃးဝႃႈၼမ်ႉမၼ်းလူတ်းဢွၵ်ႇ လူတ်းလူင်းၼႂ်းလူတ်ႉႁဝ်းဢိတ်းဢွၼ်ႇၼႆႉ ႁႃသၢင်ႈဝႆႉၵမ်းလဵဝ်ၶႃႈၼေႃႈ။ ၸိူင်ႉၼႆ ပေႃးဢမ်ႇႁဵတ်းၼၼ်ၼႆ ပေႃးဝႃႈႁဝ်းလူဝ်ႇႁိပ်ႈၼႅတ်ႈမႃး လူဝ်ႇၵႂႃႇလူဝ်ႇပႆမႃးၼႆ ႁဝ်းတေႁႃၼမ်ႉမၼ်းလႆႈၶႃႈၼေႃႈ။ တႄႇဝႃႈၼမ်ႉမၼ်းၼႆႉ မိူဝ်ႈလဵဝ်ၼႆႉ ၽႂ်သင်ဝႃႈၶႃႈၼေႃႈ ဝႃႈပဵၼ်သူၸဝ်ႈႁဝ်းၶႃႈတင်းလၢႆၸိူင်ႉၼႆ ပိူၼ်ႈၵေႃႈဢွၼ်ၵၼ် ပေႃးဝႃႈၼမ်ႉမၼ်းလူတ်းလူင်းမႃးၼႆ ပေႃးမီးတီႈတၢင်း ပိူၼ်ႈၵေႃႈသၢင်ႈဝႆႉၵမ်းလဵဝ်ၶႃႈ။ ယွၼ်ႉပိူဝ်ႈၼႆ ပိူၼ်ႈၵူဝ်ဝႃႈ ၵိူတ်ႇဝႃႈမၼ်းသုၵ်ႉသိူၼ်ႇၶိုၼ်ႈမႃး မၼ်းမီးပၼ်ႁႃၶိုၼ်ႈမႃး လူဝ်ႇၵႂႃႇလူဝ်ႇပႆၼႅတ်ႈမႃးၼႆ ဢမ်ႇမီးၼမ်ႉမၼ်းၼႃႇၶႃႈၼေႃႈ။ မိူၼ်ၸိူင်ႉႁဝ်းလူဝ်ႇၵႂႃႇၼႅတ်ႈၼႆ ႁဝ်းတိုၵ်ႉလူဝ်ႇသၢင်ႈၼမ်ႉမၼ်း တေႃႇႁႂ်ႈမီးပၼ်ႁဝ်းၵေႃႈ လႆႈၸႅၼ်ႇထႅဝ် ၸႂ်ႉၶၢဝ်းယၢမ်းထႅင်ႈၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢွၼ်ၵၼ်မႆႈၸႂ်ၼေႃႈ။ မိူၼ်ၸိူင်ႉၼင်ႇ လမ်းပုၼ်းဝႃႈ ၵဵင်းမႆႇဝႃႈၼႆ မိူၼ်ၸိူင်ႉႁဝ်းၶႃႈၵေႃႈ တူၺ်းပွတ်းသၢႆမႄႈႁွင်ႈသွၼ်ၸိူဝ်းၼႆႉၼႆႉ ၶႅၼ်းၶၢၼ်ၸႂ်ၶႃႈၼေႃႈ လွင်ႈၼမ်ႉမၼ်းၶႃႈၼေႃႈ။ တၢင်းၼႆႉတၢင်းၵႂႃႇမၼ်းၵေႃႈၵူတ်ႉႁေ ၵႂႃႇတီႈၵႂႃႇႁွတ်ႈၵေႃႈၵႆႁေ ၵူၼ်းမိူင်းၼႆႉၵေႃႈ သမ်ႉလူဝ်ႇႁဵတ်းႁႆႈႁဵတ်းသူၼ်ၼႆၵေႃႈ ဢွၼ်ၵၼ်ဢဝ်ၼမ်ႉမၼ်းဝႆႉၼမ်ၼေႃႈ။ တၢင်းမႄႈႁွင်ႈသွၼ်ၼႆႉၵေႃႈ ပဵၼ်လွင်ႈတုမ်ႉတိူဝ်ႉလွင်ႈယၢပ်ႇ။ ၼမ်ႉမၼ်းၼႆႉတႄႉ ၸူဝ်ႈၵႃႈ ဢီႇရၢၼ်ႇၼႆႉ ပႆႇလူႉလႅဝ် ၸူဝ်ႈၵႃႈဢီႇရၢၼ်ႇၼႆႉ တိုၵ်ႉၵုမ်းၵမ်လႆႈႁေႃးမုတ်ႉၼႆႉ ႁဝ်းၶႃႈ သူၸဝ်ႈႁဝ်းၶႃႈတင်းလၢႆၸိူဝ်းၼႆႉ ဢမ်ႇဝႃႈမိူင်းလႂ်သေဢမ်ႇဝႃႈၶႃႈၼေႃႈ တေလႆႈမီးလွင်ႈတုမ်ႉတိူဝ်ႉတေႃႇလွင်ႈၼမ်ႉမၼ်းၼေႃႈ ဢၼ်ၸႃႉတေၸႂ်ႉတိုဝ်းၶႃႈ။ ယွၼ်ႉဝႃႈၼႆ ၼမ်ႉမၼ်းၼႆႉ ဢၼ်လုၵ်ႉတီႈႁေႃးမုတ်ႉမႃးၼႆႉ မၼ်းဢမ်ႇၸႂ်ႈၼမ်ႉမၼ်းၶွင်ဢီႇရၢၼ်ႇၵေႃႈ ၵူၺ်းၵႃႈမၼ်းပဵၼ်သဵၼ်ႈတၢင်းတီႈဢၼ်ၵူႈမိူင်းမိူင်းၶဝ်ဝႃႈ သဵၼ်ႈတၢင်းသႃၵူၼ်းၼၼ်ႉၶႃႈၼေႃႈ။ သႃၵူၼ်းၼႆႉ မၢႆထိုင်ၶွင်လုမ်ႈၾႃႉ ဢမ်ႇၸႂ်ႈၶွင်ဢီႇရၢၼ်ႇၶႃႈၼႃႇ ဢမ်ႇပဵၼ်ၶွင်ဢီႇရၢၼ်ႇ။ ၵူၺ်းၵႃႈ ဢမ်ႇၸႂ်ႈၶွင်ဢီႇရၢၼ်ႇသေတႃႉၵေႃႈ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ မၼ်းယူႇၸမ်ဝႆႉတီႈၼၼ်ႈၼေႃႈ။ တႃႇမၼ်းတေမီးယူႇသွင်မိူင်းၼႃႇ တႃႇထႅင်ႈမိူင်းၼိုင်ႈၵေႃႈ မၼ်းတေပဵၼ်တၢင်းတႃဝၼ်းဢွၵ်ႇၵၢင် ဢၼ်ပဵၼ်ႁူၺ်ႈလီၶွင်ဢမေႇရိၵႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ပဵၼ်ဢီႇရၢၼ်ႇၼေႃႈ။ မၼ်းတီႈၼၼ်ႈၶဝ်ဝႃႈ မၼ်းပဵၼ်ၶျွင်ႈ မၼ်းပဵၼ် မၼ်းၸိူင်ႉဝႃႈ ၶေႃးၶူတ်ႇၼႃႇ ၶေႃးၶူတ်ႇၼႆႉ မၢႆထိုင်တဝ်ႈ။ ၵမ်းၼႆႉ မၼ်းတေၵီႈမႃးၼႆၵေႃႈ မၼ်းလဵၵ်ႉပႅတ်ႈတီႈၼႆႈၶႃႈၼေႃႈ မၼ်းလဵၵ်ႉပႅတ်ႈတၢင်းပၢႆၼႆႉ။ တၢင်းၵႂၢင်ႈၵေႃႈ တေမီးယူႇ 33 လၵ်းၵူၺ်းၶႃႈၼေႃႈ၊ 33 လၵ်းၵူၺ်းၶႃႈ။ ဢီႇရၢၼ်ႇၼႆႉၵေႃႈ ၵုမ်းဝႆႉတီႈၼႆႈ။ ဢီႇရၢၼ်ႇၵုမ်းဝႆႉတီႈၼႆႈၼႆႉ ဢီႇရၢၼ်ႇၼၼ်ႉဝႃႈႁိုဝ်လႃႇၼႆ ပေႃးဝႃႈတႃဝၼ်းဢွၵ်ႇၵၢင်ၸိူဝ်းၼႆႉ လိုပ်ႈပႅတ်ႈ တပ်ႉသိုၵ်းဢမေႇရိၵၢၼ်ႇ ဢွၵ်ႇမိူင်းလႆႈ ႁဝ်းတေပိုတ်ႇပၼ်ၼႆ ဢၼ်ၼၼ်ႉမၼ်းပဵၼ်ၵႂၢမ်းလႆႈယဝ်ႉၶႃႈၼေႃႈ။ ၵမ်းၼႆႉ မိူင်းလႂ်တီႈၶႂ်ႈလႅၼ်ႈၽၢၼ်ႇပၢင်ႇလၢႆႇႁေႃးမုတ်ႉၼႆႉ ႁႂ်ႈၸႂ်ႉငိုၼ်းၶႄႇသေ သိုဝ်ႉၼမ်ႉမၼ်း ယႃႇပေၸႂ်ႉငိုၼ်းတေႃႇလႃႇ။ ဢၼ်ၼၼ်ႉၵေႃႈ ဢီႇရၢၼ်ႇၵေႃႈ လၢတ်ႈၵေႃႈမီးၼေႃႈ၊ ဢီႇရၢၼ်ႇလၢတ်ႈဝႆႉၸိူင်ႉၼႆ ပိုၼ်ၽၢဝ်ႇဝႆႉၸိူင်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်ႇတိယႃႇၶဝ်ၸိူဝ်းၼႆႉတႄႉ ၶဝ်ၵေႃႈယွမ်းၸၢႆႇၶႃႈၼေႃႈ၊ ယွမ်းဢဝ်ငိုၼ်းၶႄႇၼႆႉၸၢႆႇ။ ယွၼ်ႉပိူဝ်ႈသင်လႄႈ ဢီႇရၢၼ်ႇၼႆႉ သမ်ႉႁႂ်ႈၸႂ်ႉငိုၼ်းၶႄႇ တႅၼ်းတၢင်ငိုၼ်းတေႃႇလႃႇလႃႇၼႆ ယွၼ်ႉပိူဝ်ႈၶႂ်ႈၸၼ်ဢဝ်ၶႄႇၼၼ်ႉ ၶဝ်ႈမႃးမီးသုၼ်ႇႁူမ်ႈ ဝႃႈၶႄႇၼႆႉ ဢီႇရၢၼ်ႇၼႆႉ ၽွမ်ႉပဵၼ်ဢူၺ်းလီၶွင်ၶႄႇ လႄႈ ၽွမ်ႉတႃႇတေယုၵ်ႉဢဝ်ၸၼ်ႉငိုၼ်းၶႄႇၼႆႉ ပဵၼ်တူဝ်တႅၼ်းငိုၼ်းတေႃႇလႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၶဝ် ၶႄႇၶဝ် ဢိၼ်ႇတိယႃႇၶဝ်ၸိူဝ်းၼႆႉတႄႉ ပႃႇၵိတ်ႉသထၢၼ်ႇၶဝ်ၸိူဝ်းၼႆႉ ၶဝ်ယွမ်းႁပ်ႉၶႃႈၼေႃႈ။ ယဝ်ႉၵေႃႈ ယွမ်းႁပ်ႉၶဝ်ၸိူဝ်းၼႆႉ လႆႈလႅၼ်ႈႁိူဝ်းလႆႈ။ လႅၼ်ႈႁိူဝ်းလႆႈၼႆႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၶႄႇၼႆႉ တေႃႇႁႂ်ႈမၼ်းလႆႈၼမ်ႉမၼ်းမႃးတၢၼ်ႇႁိုဝ်ၵေႃႈယဝ်ႉ မၼ်းယွမ်းသူင်ႇဢွၵ်ႇၼႃႇ၊ သူင်ႇဢွၵ်ႇၵေႃႈ သူင်ႇဢွၵ်ႇဢေႇ ပေႃးသူင်ႇဢွၵ်ႇတႄႉတႄႉ။ ယွၼ်ႉၼႆ မိူင်းၶႄႇၼႆႉ ၵူၼ်းမၼ်းၼမ် ၽႅၼ်ႇလိၼ်မၼ်းၵႂၢင်ႈၼေႃႈ၊ ၵမ်းၼႆႉ ၵၢၼ်ၸႂ်ႉတိုဝ်းမၼ်းၵေႃႈ လူဝ်ႇၸႂ်ႉတိုဝ်းၼမ်။ ၵမ်းၼႆႉ ပေႃးဝႃႈမၼ်းလႆႈမႃးၼႆ မၼ်းၵေႃႈတေမႃးၵဵပ်းဝႆႉ။ မၼ်းၵေႃႈၶႂ်ႈပဵၼ်မႁႃႇဢမ်းၼၢတ်ႈ တၢင်းၶွင်ၽလင်းငၢၼ်းၼေႃႈ၊ ၽလင်းငၢၼ်း ၵဵဝ်ႇၵပ်းလွင်ႈၼမ်ႉမၼ်းၼႆႉ ၵႅတ်ႉၼႆႉ တင်းသဵင်ႈ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၵမ်းၼႆႉ ၶႄႇၼႆႉၵေႃႈ ဢမ်ႇပေႃးသူင်ႇဢွၵ်ႇတႄႉတႄႉၼၼ်ႉၶႃႈၼေႃႈ၊ သူင်ႇဢွၵ်ႇၵေႃႈ ပေႃးသူင်ႇဢွၵ်ႇၵေႃႈ သူင်ႇဢွၵ်ႇၵႃႈၶၼ်ယႂ်ႇ ၵႃႈၶၼ်လူင်။ ႁဵတ်းၼႆၼႆ ၵမ်းၼႆႉ လုမ်ႈၾႃႉၼႆႉ ဢမ်ႇမီးၽႂ်မႃးၸွႆႈဢမေႇရိၵၢၼ်ႇၼေႃႈ။ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ လၢတ်ႈဝႃႈ